ပဵၼ်ၼၢင်းသၢမ်ၶမ်းၼႃႇၶႃႈ။ ၼႆႉၵေႃႈ ယူႇတၢင်းမိူင်းတႆးပွတ်းႁွင်ႇၼႆလႄႈၼေႃႈ မႃးထႅဝ် မိူင်းတႆးပွတ်းၸၢၼ်း မိူင်းတႆးပွတ်းၵၢင် ဢဝ်ၵူၼ်းမႃးထိုင်မႃးၼႂ်းမိူင်းထႆးၼႆႉထႅင်ႈၼႆၼေႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ လွႆးလွႆးၶႃႈ လွႆးလွႆးၶႃႈ။ ၼၢင်းသၢမ်ၶမ်းဝႃႈ ၶႃႈႁဝ်းလုင်းသၢင်ႈၼႆႉ ပဵၼ်ၵေႃႉ မိူဝ်းႁပ်ႉပၢင်ၼႃးႁႅဝ်လႄႈဝႃႈ ဢၼ်ၵေႃႈ သြႃႇတႃႇသႅင်ႁဝ်းၶႃႈလႄႈ တၢင်းၶုၼ်မုၼ်သဵင်ႈၵႃႈႁႅမ်ပႃးၼႆလႄႈ ဢဝ်ၼႆႉၵႂႃႇ ၵႂႃႇပႅတ်ႈႁဝ်းၶႃႈၼႆႉၼႆ ဢၼ်ႁဝ်းၶႃႈ လီယိၼ်းသေလၢႆတိၵ်းတိၵ်းဝႃႈၼၼ်ႁိုဝ် ၶႃႈၸႂ်ႈၶႃႈ ႁဝ်းၶႃႈမႃးပၼ်ၼႆ ၶႃႈဢၼ်လုၵ်ႈၼွင်ႉတပႄး ၵူၼ်းလုၵ်ႈၼွင်ႉၶႃႈ တင်းဝၼ်းတင်းမႃး ယိၼ်းသေလၢႆၸွမ်းၼႆ ၼင်ႇႁိုဝ် ပေႃးတေလႆႈ ႁၼ်ႁၼ်ၸႂ်ၼၼ်ႉၼႆ ႁႂ်ႈၼၢင်းသၢမ်ၶမ်းႁဝ်း တႄႉၵေႃႈ မႃးၽၢၵ်ႇပၼ်ၼႆၼေႃႈ ၼၢင်းသၢမ်ၶမ်းၼေႃႈ။ လိၵ်ႈပဵၼ်ၶႃႈၼေႃႈ သဵင်ၶႃႈၵေႃႈၼႆႉ မၼ်းထုၵ်ႇလႆႈပဵၼ်ၶႃႈၼေႃႈ။ တီႈဢၢပ်ႇၼမ်ႉဢၢပ်ႇသင်ၵေႃႈ သမ်ႉယၢပ်ႇၼႆ ဢမ်ႇပေႃးလႆႈဢၢပ်ႇၼမ်ႉၼၼ်ႉၶႃႈၼေႃႈ ၼေႃႈ။ သမ်ႉၵၢင်ဝၼ်းၵေႃႈမႆႈၼႆၶႃႈ ၶဝ်ၸႂ်ၼႆႉၼႃႇၶႃႈ။ ၶႃႈ ၶဝ်မႃးမူၼ်ႈတင်းသၢမ်တီႈလႄႈ သဵင်ၶႃႈၶဝ် မီးတီႈယူႇယွမ်းၵႂႃႇၸိူင်ႉၼႆၼႆႉ သၢမ်ၶမ်းၸႂ်လဵၵ်ႉၼႃႇၶႃႈၼႆၼေႃႈ။ ယွၼ်ႉပိူဝ်ႈ ၶၢဝ်းတၢင်းသွင်သၢမ်ၶိုၼ်းၼၼ်ႉၶႃႈ ၶဝ်ၵေႃႈသမ်ႉ ပဵၼ်ဢၼ်တႅမ်ႇၼွႆႉမွင်ၸႂ် ယွၼ်ႉဝႃႈ သြႃႇၸဝ်ႈၶႃႈႁေ ၶႃႈၵေႃႈသမ်ႉလႆႈႁွင်ႉႁႆႈၵႂႃႇ ၶၢဝ်းတၢင်းသွင်ၶိုၼ်းၼၼ်ႉၶႃႈၼေႃႈ။ ၵေႃႈပဵၼ်ဢႃႇရူမ်ႇၶႃႈၼႆႉ ႁႆႈၶႃႈယဝ်ႉၼႆႉ တေယၢၼ်ပီႈၼွင်ႉၶဝ်ၼႆႉ ပေႃးႁွင်ႉဢမ်ႇလႆႈ တေႁႆႈတႄႉၶႃႈဢေႃႈ၊ တေလႆႈႁႆႈလႄႈ တေလႆႈယုမ်ႉလႄႈ ပေႃးလႆႈငိုၼ်းၵေႃႈ ပွင်ႇဢေႃႈၶႃႈယဝ်ႉၶႃႈ။ ပေႃးၼၢင်းသၢမ်ၶမ်းႁွင်ႉဢမ်ႇလႆႈၵေႃႈ ပေႃးပီႈၼွင်ႉၶဝ်ပၼ်ငိုၼ်းၵေႃႈၶႃႈ ပွင်ႇဢေႃႈၶႃႈ ၼႆၶႃႈ ဢမ်ႇမီးဢၼ်ၶႃႈၼေႃႈ။ ပီႈဢိူၺ်း သင်ႁႄႉထူဝ်းတူၺ်းၶႃႈလႄႈ ပီႈမွၼ်းၼေႃႈ။ မၼ်းၼႆႉ သၢမ်ၶမ်း ပီႈမႃးတုၵ်ႉၶလႄႈသႂ်ႇ ပီႈၼႂ်းဝၼ်းၼႆႉ သၢမ်ၶမ်းဝၼ်းၸွမ်း မႃးလၢမ်းသႅၼ်ၸဝ်ႈပဵၼ်သၢဝ်ၶႃႈၼေႃႈ ပီႈဢၼ်သႂႃႇလႃႇ သိူဝ်းလႆႈၼႂ်းသႂ်ႇ သၢမ်ၶမ်းၶႃႈၼႆႉ ယွၼ်းၼင်ႈပၼ်ၼႆႉၶႃႈၼေႃႈ ၶႃႈၼေႃႈ ပႃးဢၼ်ၼႃႇတႄႉၶႃႈၼေႃႈ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ ပီႈဢိူၺ်း။ ဢေႃႈၶႃႈ ယွၼ်းၼင်ႈၼႃႇၶႃႈ။ မၼ်းၼႆႉ ႁဵတ်းႁႂ်ႈၸဝ်ႈဢၼ်သႃႇ သြႃႇတေႃႇၸဝ်ႈပဵၼ်ၸဝ်ႈ ႁဝ်းၶႃႈၼေႃႈ လႆႈတႄႇသွၼ် ၵဵဝ်ႇၼႂ်းလုၵ်ႈၽႆးၽဝ်ႇ။ ယွၼ်ႉပိူဝ်ႈဝႃႈ ပေႃးဝႃႈတၢင်းၼႃႈႁဝ်း ၼင်ႈတၢၼ်ႇၼႆ တၢင်းလင်ၵေႃႈ ပဵၼ်ႁၼ်ၼႆ ဢၼ်ပဵၼ်ၸဝ်ႈသြႃႇၶဝ် ၸဝ်ႈမူႇၼေႃႈ ၶဝ်ၵေႃႈ ပဵၼ်လႆႈႁၼ်ၸွမ်းၼႆၶႃႈ။ ယွၼ်းပီႈၼွင်ႉၶဝ် တၢင်းၵႂႃႇတိတ်းတိတ်းတၢင်းၼႃႈၼႆၶႃႈ။ ဢဝ်လႄႈၼေႃႈ ပီႈၼွင်ႉၼႆႉ ႁေႃၶိုၼ်ႈယၢမ်း မၼ်းၵေႃႈ တင်းသဵင်ႈဢၸဝ်ႈ ဢဝ်လႄႈ ၸၼ်လႄႈ ၼႃႈပဵၼ်ၸွႆႈ ႁႂ်ႈၵူမ်ႈယၢၼ်လွႆ လူဝ်ႇၸဝ်ႈယၢၼ်လွႆ ႁဝ်းမိူဝ်ႈၼႆႉ လူဝ်ႇတိုၵ်းၸွင်ႇၼွင်ႇတၢင်းၶႃႈယဝ်ႉ ၼႂ်းတၢင်းၶုၼ်ၽီ မၼ်းတလေး ဝိသၢၵ်ႈယုင်ႇၶဝ်ၸဝ်ႈ ဝၼ်းတိုၵ်ႉဝၼ်းႁိမ်ၵၼ် မိူဝ်ႈၼႆႉၶႃႈယဝ်ႉ ပီႈၼွင်ႉၶဝ်ဢႃႈ။ မၼ်းၼႆႉ ႁဵတ်းႁႂ်ႈတၵႃႇ မၼ်းၵေႃႈပဵၼ်သီႇတႂ်ႈဢၼၼ်ႇသႃႇ ပုတ်ႉထၺ်ႇၺၵၢတ်ႈ ၼိူဝ်ၼိၵ်ႈၼႃႇ ဢသၢၵ်ႈၺၢၼ်ႇၼိၵ်ႈ သႂ်ႇၶၢင်ႈၵူၺ်း။ ဢၼ်ၼၼ်ႉၼႆႉၼေႃႈ သဵင်ႁဝ်းၶဝ် ယိၵ်ႈၶဵၼ်ဢၼ်ၼႆႉၶႃႈၼေႃႈ ဢၼ်ၸိူဝ်းၼႆႉ ၸဝ်ႈသမ်ႉပီႈၼွင်ႉၶဝ် တေႃႇသူႈပၢႆႈၶႃႈၼႆႉ။ ဢွႆႈ ၼႆႉ သၢၼ်ၼႆႉ သၢၼ်ၼႆႉ ပီႈၼွင်ႉ ပီႈၼွင်ႉ ၵူႈတီႈၵူႈတၢင်း ၵူႈဝၢၼ်ႈ ၵူႈဝဵင်း သဝၼ်ၼႆႉ ဢၼ်ၶွၼ်ႇတႄႉလႄႈမႃး လႄႈပၢင်တေႃႇၶဝ်ႈသၢင်ႈဢႃႇၵျူဝ်း မိူဝ်ႈဝၼ်းၼႆႉ တေလႆႈတိတ်းတၢမ်း ပႃးႁဝ်းၶဝ်ႈသၢင်ႈဢႃႇၵျူဝ်း ၼႃႈလုၵ်ႈၽႆး ၽႆး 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 လႄႈ တေလႆႈပၢင်တေႃႇၶဝ်ႈသၢင်ႈၵျူဝ်း ၼႃႈမုၵ်ႉၽႆး ၽႆး မႆႈၽႆး လႄႈ ၶႃႈယၢမ်းမိူဝ်ႈၼႆႉ ၶႃႈသမ်ႉၶႂ်ႈႁႆႈၼႆၼႆႉ ၶႂ်ႈႁႆႈ ၶႂ်ႈႁႆႈ သမ်ႉလီၶႃႈ ၶႂ်ႈႁႆႈ မႃးပဵၼ်ႁႆႈ ဢဝ်ၼမ်ႉတႃသုတ်းယွတ်ႈ လူင်းမႃး ၼႆႉ ပီႈၼွင်ႉၶဝ် ပိူၼ်ႈမႃးယူႇၶႃႈၼႃႈ သႃႇတိသလႃႇ ယႃႇပေမႃးလၼ်ႇၼႃႇ ဝတ်ႉတုၶႃႇ မႆႉသူလႄႈ ႁဝ်းယႃႇလီၵေႃႈ ၸိူဝ်းလႆႈသၢင်ႇၵဝ်ႇတႄႉ မေႃလဵပ်ႈ ပေႃးၶႃႈၸဝ်ႈမေႃလဵပ်ႈ။ ယႃႇပေၸဵပ်းလေႃႇ ႁႂ်ႈၶိုၼ်းလူင်းလီလီ။ မိူဝ်ႈလဵဝ် တၵ်းၵႃႈမႃး ၶႃႈၵေႃႈဢမ်ႇပျေႃႇ။ ဢၼ်ၼၼ်ႉ မိူဝ်ႈလဵဝ် မႃးယွၵ်ႇၵႃႈတိူဝ်းၼိုင်ႈၼႃႇ ဢၼ်ၼၼ်ႉ မႆႈၼူၼ်ႉယွင်ႈဢဝ်တူၺ်းမႃးထိုင် ၼႂ်းဝၼ်းမိူဝ်ႈၼႆႉ ၶႃႈဢၢႆႈမႃးပျေႃႇၸွမ်းပီႈၼွင်ႉၶဝ် မႃးယဵမ်ႈမႃးၶူၼ် ၶႃႈၶေႃယွၼ်းပႆတပႄးပႃးလၵ်း လုၵ်ႈမုၼ်လုၵ်ႈတၢင်းၶဝ် သမ်ႉပေႃးလဵင်ႉၼမ်ၵႂႃႇၼႆ ၶႃႈၶွင်ယဵၼ်လႆႈသေၶႃႈ။ ဢေႃႈ ၼႆႉယၢမ်းယၢမ်းတႆးၼႆႉ ႁဝ်းၶိုၼ်းၵျၢင်ႉတႃႇၵႃႈတၢင်းသဵင်ႈ တေလႆႈပဵၼ်ပီႈၼွင်ႉၶဝ်ၶိုၼ်းမႃးၸၢင်ႈ ယၢမ်းမိူဝ်ႈၽႆးမႃး ၼႃႈပိူၼ်ႈမႃးယူႇမႃးႁူပ်ႉမႃး ဢေႃႈ လႄႈ ပေႃးဝႃႈဝၼ်းသဝ်ယၢမ်းလဵဝ် တေလႆႈၵဵပ်းၶမ်းၼႂ်းသဝ်မိူဝ်းၽၢင် ဢၼ်မိူဝ်ႈဝၼ်းၼႆႉ တေၵဵပ်းၶမ်းသဝ်ၶိုၼ်းမႃး ၼႂ်းမိူဝ်ႈၽႆးမႃးယူႇမႃးႁူပ်ႉမႃး ပေႃးဝႃႈၽုၵ်ႈမိူဝ်ႈႁိုဝ်သမ်ႉ တေလႆႈၵဵပ်းၶမ်းသဝ်ၽၢင် ၶႃႈယဝ်ႉ ၶႃႈယဝ်ႉ။ ပႆႇလဵပ်ႈတႄႉၶႃႈ ၶႃႈမႃးၼႆႉၶႃႈၼႃႈ ၶႃႈသေလၢႆ သႂ်ႇသဝ်းတႃႇသဵင်မႃးတႄႉတႄႉၶႃႈ ဢေႃႈ။ မိူဝ်ႈၼႆႉတႄႉ ၽၢႆႇတၢင်းၼႆႉ ပိူၼ်ႈတေသၼ်ၸွင်ႇၶႃႈယဝ်ႉ၊ ၽၢႆႇႁွင်ႇပိူၼ်ႈၶဵင်ႇတႃႇယၢမ်းၵၼ်ၶႃႈယဝ်ႉ။ ဢၼ်ၼၼ်ႉၼႆႉ ၵူၼ်းႁဝ်းမႃး ၸႂ်ႁွမ်ၶိုၼ်ႈ တွင်ႈၼိုင်ႈၶိင်းၼႃႇၶႃႈယဝ်ႉၼႆႉ။ ၶႃႈၶဝ်ႈမႃးၼႆႉၶႃႈၼေႃႈ ၶႃႈၸဝ်ႈလဵၵ်ႉၼႃႇၶႃႈ။ ၶႃႈၶဝ်ႈၵႂၢင်ႈထႅင်ႈသူ တီႈယူႇထိုင်မၼ်းလႆႈၼႃႇ တၵႃႇမႃး ၼၢင်းၼွင်ႉၽွင်းၸဝ်ႈပၼ်ႇ ပၼ်ႇႁူႉလႆႈၵိၼ် ၶႃႈယဝ်ႉၸဝ်ႈလႆႈၵိၼ်။ ၶႃႈၸဝ်ႈယႃႇပေဢေႃႈ ပီႈၼွင်ႉၶဝ် လႆႈႁၼ်လုၵ်ႈပႆ သြႃႇၸဝ်ႈၶႃႈၼႆႉ ယၢမ်ႈလုၵ်ႉမႃးႁၼ်ပႆၶႃႈၼေႃႈ။ ဢေႃႈ ၼႆႉမႃးပွၵ်ႈၼႃႈ တၵႃႇမႃးၼၢင်းၶႃႈ ယိၼ်းၸႂ်ယိၼ်းၶေႃးၶႃႈၼေႃႈ တင်ႈလိူတ်ႇတင်ႈမႆႈ တၢင်းႁွင်ႈတၢင်းႁႆႈ လွင်ႈၼႆႉၼၢင်းၶႃႈဝႆႉမႃး ၶႃႈၶႃႈ တေပၼ်ႁႂ်ႈၶႃႈၶႆႈ ပီႈၼွင်ႉၶဝ်ပွႆး ၵေႃႈမၼ်းၵေႃႈမႃးယိၼ်း ဢမ်ႇလႆႈမၼ်း မႆႈၸႂ်မႆႈၶေႃးၼၼ်ႉၼႃႇ ဢမ်ႇသႃႇၼၢင်းႁႆႈ တႃႇၶႃႈပေႃႈလႅင်း ၶႆႈ ၶႆႈ ပီႈၼွင်ႉၶဝ် သလၢႆၶႃႈၼႄႇ ၶႃႈၶဝ်ၼႆႉ ဢမ်ႇယၢမ်ႈထူပ်းတူဝ်လိပ်းၸဝ်ႈႁဵတ်းဝႃႈ ၼႆလႄႈ မႃးၼႆႉ ၵႂႃႇၵပ်းတူဝ်လႄႈ ၶႃႈႁဵတ်းလႆႈ ပိစမတႃ မႁႃတၼႃတၼမၼီ လီၼႃႇမတူၺ်းၼႃႇ ၶုမ်ၵူၼ်း ၵေႃႈၵႅၼ်ႇၵႅမ်ႇယွႆႈယဝ်ႉၶႃႈၸဝ်ႈ။ ယၢမ်းမိူဝ်ႈလဵဝ်ၼႆႉ ၶဝ်ဢမ်ႇသီႇ ဢမ်ႇသီႇ ၵေႃႈၶိုၼ်းတေႃႇဢဝ်ပၢၼ် မၼ်းၵေႃႈယဝ်ႉၵႂႃႇ။ ပီႈၼွင်ႉၶႃႈ ၵေႃႈလဵၼ်ႈၼႃႇၶႃႈ လိူဝ်သေဝႆႉသေမွၵ်ႇလႄႈ မႃးႁွင်ႉၵေႃႈလႄႈ ၶၢမ်ႈယဵၼ်းၸႂ်လႄႈၶႃႈ။ လိူဝ်ၸဝ်ႈဝႃႈ တီႈၼႂ်းသထၢၼ်ႇ တၢင်းၶႅၵ်ႇ ၵူၼ်းတႅၵ်ႇၽိုၼ်းယိူင်ႈၶဝ် သဵင်သၢဝ်တၵိင်ႇ ယူႇၼႂ်းတဵၵ်းၽႃၶမ်း။ သတိ ပီႈၼွင်ႉၶဝ် ၼင်ႇၵႃႈတႃႇမႃးဢၢင်ႈ သဵင်တႆးသဵင်ၶေႃး သပေႃးတႁဝ်း တီႈၼႅၼ်ႈလႃႈ သြႃႇတွၼ်ႈတူၼ်ႈသွင်ၶႃႈ ပေႃးမီးၼမ်ႉတႂ်ႈၶိတ်ႉဢိၼ်ႇလူ ပေႃးမီးၼမ်ႉတႂ်ႈၶိတ်ႉဢိၼ်ႇလူၼေႃႈ ၼေႃႈ။ ဢႃႇ သလၢႆၼႃႇၶႃႈ သၢဝ်ၶႃႈ ၼႂ်းႁူဝ်တလႃႇၼႆႉ ႁဵတ်းသဵင်ႁွင်ႇလႄႈ သဵင်ၵူၼ်းလူင် သဵင်ၵူၼ်းၶဝ် ၽူႈၶဝ်ႁဵတ်းလႄႈ သဵင်ၵူၼ်း လႄႈ မိူဝ်ႈၼႆႉ ၽၢႆႇၸၢႆးၼႆႉ ပိူၼ်ႈတေၸႂ်လီသွင်ၶႃႈယဝ်ႉ။ သြႃႇၸဝ်ႈ တႃႇသြႃႇႁဝ်းၶႃႈ ၽၢႆႇၸၢႆးၼႆႉ ပိူၼ်ႈတေၸႂ်လီသွင် ၽၢႆႇႁွင်ႇ ပိူၼ်ႈတေတိုၵ်းဢဵၼ်ၼွင်ႉ ဢဝ်ၼွင်ႉၶႃႈ ၸဝ်ႈႁဝ်းၵႂႃႇပႆႁၢင်ႈထိူၼ်ႇဝႆႉ။ ဢေႃႈ ဝၼ်းၼႆႉ တႆးမၢၼ်ႈယၢင်းဢႃႈ ၽွမ်ႉပႃးပလွင်ပႃး ပိူၼ်ႈၼေႃႈ သေႃး လဵဝ်ၵၼ်ၶဝ်ႈပႆ ပိူၼ်ႈၼေႃႈ ၸိုင် လိူၼ်လိူဝ်ၶဵင်ႇၶႅင်ႇ တႃႇႁႅင်းၵၼ် ၽႂ်ၵေႃႈ တေၶဵင်ႇၶႅင်ႇ တႃႇႁႅင်းၵၼ် ၶႃႈယဝ်ႉ ၶႃႈယဝ်ႉ။ ယူႇဝႆႉသဵင်ႈၶႃႈ ၶဝ်မႃးၶႃႈ ၶဝ်ယိၼ်းၸူမ်းလႆႈၶႃႈၼေႃႈ ၶႂ်ႈႁွင်ႉၶႂ်ႈဢၼ် မၢၼ်ႇႁႆႈၶႃႈ မိူဝ်ႈၼႆႉပဵၼ်ႁိုဝ်ၵေႃႈ ၵူဝ်တေႃႇၵႂႃႇယၢပ်ႇၵႂႃႇၽိုၼ်ၼႆယဝ်ႉၶႃႈ သိုဝ်ႉသင်လႆႈ ၵၢင်ၶိုၼ်းၼႆႉ တွၼ်ႈၶမ်ႈၼႆႉ လုၵ်ႉလႆႈပၢင်ပွႆး ဢဝ်ၵျွၵ်ႉပီႈၼွင်ႉၶဝ် ၶဝ်ႈပွႆးမႃးတဵမ်မႃး ၵျွၵ်ႉမႃးလူႇမႃးဝႆႈ မႃးၽုၵ်ႇတေႃႇၵၼ်ၸေႃးၸဝ်ႈၶႃႈ ၼႆၶႃႈ ၵေႃႈသႂ်ႇလႄႈ ဢဝ်ၵၢင်ၶိုၼ်းၶမ်ႈ လုၵ်ႉမႃးတႄႇပၢင်ပွႆးၶႃႈၼေႃႈ ၽူႈလူင်လႅင်းမႃး မႃးပၢင်ပွႆးၸိူင်ႉၼႆၼႆႉၶႃႈ ၵမ်ႉတူၵ်းၼမ်ႉတႃၶႃႈ ၼိုင်ႈလႆႈသေဢိတ်းၶႃႈ။ ၸဝ်ႈၶႃႈ ပေႃးဝႃႈၸႂ်လႄႈပၢၼ်လႂ် ႁႂ်ႈၸဝ်ႈၶႃႈ ပေႃးလႆႈလီၵူႈၸၼ်ႉ ႁႂ်ႈလႆႈမျၢတ်ႈၵူႈပၢၼ် တင်းပၢၼ်ယႂ်ႇလူႉ တင်းလူႉယႂ်ႇလူႉ။ ၸၢတ်ႈပၢၼ်ၼႆႉ ၸဝ်ႈၶႃႈ တေမႃးဢႃႇယုလႆႈ 3 ၶူပ်ႇ ဢမ်ႇလႆႈႁၼ်ၼႃႈမိူင်းၵူၼ်းသေလႄႈ လႆႈပဵၼ်ပေႃးဝႃႈတႃမေႃရၼ်း လႆႈဝႃႈ ၸၢတ်ႈၵွၼ်ႇႁဵတ်းဝႆႉလႄႈ ၸၢတ်ႈၼႆႉ ၸဝ်ႈၶႃႈ ၸင်ႇလႆႈၶၢမ်ႇ၊ ၸၢတ်ႈၼႆႉ ၸဝ်ႈၶႃႈ လႆႈလူႇလႆႈတၢၼ်း၊ ၸၢတ်ႈၼႃႈ ၸဝ်ႈၶႃႈ သမ်ႉဢဝ်ၵုသူဝ်ႇၶျၢမ်းသႃႇ ႁႂ်ႈလႆႈ ႁွတ်ႈထိုင်မိူင်းသႅင် မိူင်းၶမ်း မိူင်းမၢၼ်ႇ ဢၼ်ၼႆႉ ပၼ်ဢမၢၼ်ႇၶၼ်ပဵၼ်ၼၼ်ႉၼၼ်ႉ တေၵႂႃႇႁူၵ်းၶိုၼ်း ၵျွင်းလုၵ်ႈမုၼ်လုၵ်ႈၸၢင်း တပႄးပၼ်ဢၢင်ႈၸဝ်ႈ ယင်းသူးပၼ်ယူႇၶႃႈၼႆႉ။ ၶႃႈၶဝ်ဢမ်ႇၶႂ်ႈႁႆႈၼႆၵေႃႈ မၼ်းယဵၼ်လႆႈၶႃႈ။ ပီႈၸဝ်ႈပီႈၼွင်ႉၶဝ် မႃးလူႇမႃးဝႆႈၼႆႉ တၢင်းပွႆး ဢၢႆႈၵိတ်ႉသႃႇသႃႇၼ သြႃႇၸဝ်ႈၶႃႈ ၼႂ်းယၢမ်းမိူင်းၽႃႉ ယၢမ်းမိူင်းႁူမ်ႈၵူမ်ႈၼႃႈ ၶဝ်ႈသူၼ်မႃးႁၵ်ႉၶႃႈၼေႃႈ ဢၼ်ၼႆႉသေ တၢင်းဢၼ်ႁဝ်းၶႃႈ ၵႂႃႇလူႇၵႂႃႇဝႆႈ ပွႆးသြႃႇၸဝ်ႈၶႃႈ ပေႃႈၸဝ်ႈသိၼ်ထမ်း ၽူႈဝႃႈ ဝၼ်းသုၼ်ႇၶႃႈ မိူင်းၶူင်းၼႆႉ မၼ်းၵေႃႈပဵၼ်ၵၼ်ၼေႃႈၶႃႈ ဢၼ်ၼႆႉ ၶႃႈၶဝ်ယိၼ်းဝႃႈ ၶၢမ်ႇၸႂ်ၶႃႈ ၵၢင်ၶိုၼ်းၶႃႈ ဢမ်ႇလူၵ်ႉလႆႈ သဵင်ဢမ်ႇဢွၵ်ႇၼႆလႄႈ ဢမ်ႇလႆႈမႃးႁၼ်ပီႈၼွင်ႉၶဝ် ၽူႈလူင်လႄႈ မႃးတူၺ်းပီႈၼွင်ႉၶဝ် တဵမ်ပွႆးၼႆႉ ၸဵပ်းဢူၵ်းထိုင်ၸႂ်ၼႃႇၼႆႉ။ ၶႃႈ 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 ၵေႃႈ ၶႃႈ လႆႈငိုၼ်းၼႃႇ ၶႃႈ ယင်းႁူႉၼႆဢေႃႈ။ ၶႃႈ ၸႂ်လဵၵ်ႉတႄႉဢေႃႈ ပီႈၼႆႉ ႁဝ်းၶႃႈ ၵႂႃႇဝူၼ်ႉဝူၼ်ႉၼႆႉ ၶႃႈ ယင်းႁူႉၼႆ။ ပီႈၼွင်ႉၶဝ် ပၼ်ႁႅင်းၼႆၵေႃႈ ပွင်ႇၸႂ် ၸူမ်းဢေႃႈၶႃႈ။ ပီႈၼွင်ႉ ပၼ်ႁႅင်းၵေႃႈ ၸူမ်းဢေႃႈၼႆ သၢမ်ၶမ်း ပီႈၼွင်ႉၶႃႈ ၼွင်ႉပၼ်ၼႆၶႃႈယဝ်ႉ။ တႄႉ ပေႃးဝႃႈ သၢမ်ၶမ်း ပေႃးဝႃႈ သႃႇမီႇၼႆႉ ၸွင်ႇပေႃးတုၵ်ႉၶယဝ်ႉ ၸွင်ႇၵဵဝ်ႇလႄႈ သၢတ်ႈပၢၼ်ၶႃႈၶဝ်ၼႆႉ ပေႃးၶႆႈၼႆၵေႃႈ ၸႂ်ႉပိုၼ်းၶႃႈၶဝ်ၼႆႉ သၢတ်ႈပၢၼ်ၶႃႈၶဝ်ၶဝ်မႃး သြႃႇၸဝ်ႈတႃႇသဵင်ႈဢၼ်ၼႆႉ ၶႃႈယဝ်ႉၼႆႉ ၵွပ်ႈပိူဝ်ႈႁဝ်းၶႃႈ ပဵၼ်လုၵ်ႈမႄႈၵူၼ်းၽၢၼ် ပေႃးဝႃႈ တုၵ်ႉၶမႃးလႄႈ ၶႃႈၶဝ်ၵေႃႈ ထိုင်ဢူၵ်းထိုင်ၸႂ်ၼႆၼေႃႈ။ ၵေႃႈႁဝ်းၶႃႈ သဵင်ႈပဵၼ်မိူဝ်ႈ ႁဝ်းၶႃႈ ပီႈၼွင်ႉလဵၵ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 ်ႉ ပေႃးဝႃႈ ၶႃႈၶဝ် တုၵ်ႉၶလႄႈ ၶုၵ်းၸႂ်လႄႈ ၵူႈမဵဝ်းၶႃႈၼေႃႈ။ ႁဝ်းၶႃႈ ပီႈၼွင်ႉၵေႃႈ ပဵၼ်လုၵ်ႈမႄႈၵူၼ်းၽၢၼ်ၼႆႉ တုၵ်ႉၶ။ ပေႃးႁဝ်းၶႃႈသဵင်ႈ တႄႇမိူဝ်ႈႁဝ်းၶႃႈ ပီႈၼွင်ႉ ပႆႇမေႃလၢတ်ႈမေႃၸႃလႄႈ ပေႃးဝူၼ်ႉၶိုၼ်းၼႆႉ ထိုင်ၸႂ်ၵူႈမဵဝ်းၶႃႈၼေႃႈ ၼႂ်းၸႂ်လဵၵ်ႉလဵၵ်ႉလဵၵ်ႉ။ ပီႈၼွင်ႉႁဝ်းၶဝ် ဢၼ်ၽၢၵ်ႇၸႂ်မႃး ပီႈၼွင်ႉမိူင်း သင်ႁဝ်းၶဝ် ၵေႃႉၽႂ်ၵေႃႉလႂ်ၵေႃႈလီၶႃႈၼေႃႈ။ ၶႃႈဢမ်ႇလႆႈပႃးၸိုဝ်ႈပႃးသဵင် ဢမ်ႇလႆႈမႃးၸိုဝ်ႈမႃးသဵင်ၵေႃႈ ဢမ်ႇပဵၼ်သင်ၶႃႈ။ ဢမ်ႇပႃးၸိုဝ်ႈပႃးသဵင် ယႃႇပေဝႃႈၶႃႈၼေႃႈ။ ၶႃႈထိုင်ၸႂ်ၼႃႇလႄႈ ပဵၼ်မင်ႇၵလႃႇပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ်ၵၼ်ၵူၺ်းၶႃႈယဝ်ႉၼႄႇ။ ယိၼ်းလီၸူမ်းၸွမ်းၶႃႈယဝ်ႉ ပီႈၼွင်ႉႁဝ်းၶဝ် ယိၼ်းလီၸူမ်းၸွမ်း သူယွၼ်းမႃးမႃး ထွမ်ႇလူမ်းမႃးမႃး ဢူၺ်းၶႃႈ ၽၢၵ်ႇတွၼ်ႈပၼ်ပီႈၼွင်ႉတၢင်းမိူင်းသၢႆ။ ပီႈၼွင်ႉမိူင်းသၢႆၶဝ် ၼႆႉၼေႃႈ မႃးၵႆႉမႃးယွၼ်းသူးဝႆႉၶႃႈၼေႃႈ။ ၼႂ်းသမ်ႇမႃႇ ၽွမ်ႉပႃးပီႈၼွင်ႉၵူႈတီႈၵူႈတၢင်း လဵၵ်ႉလႅင်းၶဝ်ၵေႃႈယွၼ်းမႃး ၽၢၵ်ႇဢၼ်တွၼ်ႈတၢင်းၶႆႈပီႈၼွင်ႉထိုင်မိူင်းသၢႆလႄႈ ၶႃႈၸဝ်ႈသၢႆ။ တေလႆႈယၢၼ် ဢမ်ႇၽၢတ်ႇၵႃႈသၢမ်ဝၼ်းၶႃႈ တေလႆႈမိူဝ်းၵႂႃႇ ၸဝ်ႈမႃးတူဝ်ယႂ်ႇယႂ်ႇ ၼႃႈမိူင်းယၢင်း ၶိူင်ႈမႆႈသူႇလိမ်ႇ မိူင်းႁၢင်ႈပၢၼ်ၶႃႈ ထူပ်းၽေး။ ႁၼ်ၼႃႈပီႈၼွင်ႉၶဝ်ၵွႆး ၵူႈၵေႃႉၵူႈၵူၼ်းၶႃႈၸဝ်ႈ သဵင်မႃးလုၵ်ႈမုၼ်လုၵ်ႈၸၢင်း ၵူႈၶုၼ်ၵူႈၼၢင်း ပီႈဢၢႆႈပီႈၼၢင်းၼႃႈ ပႃးၼႂ်းၼွင်ႉယိင်းၼွင်ႉၸၢႆးၶဝ်ၵွႆး ပိူၼ်ႈပေႃးလိူမ်ႈပေႃးလႆႈ မႆႈမဝ်းမႆႈၸႂ်ၶႃႈၼႆႉ ပွင်ႇႁၼ်တီႈသုမ်းသဵင်ဝႆႉ ဢေႃႈ ၼႆႉၼေႃႈ မိူဝ်ႈယၢမ်းၼႆႉ ႁၼ်ၸဝ်ႈႁဝ်း ၶၢၼ်ပီႈၼွင်ႉၶဝ်ၵွႆး ၵႂႃႇတႅင်ႇသဵင်တၢင်ႇမူႇ ဢွတ်ႇၵႂႃႇမႃးၼင်ႈယဵၼ် ၸႂ်ၶဝ်ႈပႆ ပၼ်ႁင်းပေႃး ၶႂ်ႈယွမ်းတၢႆ ၶႂ်ႈယွမ်း ၶႂ်ႈယွမ်း။ ဢေႃႈၶႃႈ ယွၼ်းမွၵ်ႇၼၼ်ႉၼႃႇၶႃႈ လုၵ်ႈပီႈၼွင်ႉၼမ်ႉယွၼ်း တီႈဢွၵ်ႇမိူဝ်းယဝ်ႉၼႆ ၸိူဝ်းမႃးၸွမ်းလုၵ်ႈပီႈၼွင်ႉၼမ်ႉယွၼ်း ၶတ်းၸႂ်ၵႂႃႇႁႃလုၵ်ႈဝႆးဝႆးၼႆၶႃႈၼေႃႈ။ ပီႈၼွင်ႉၼမ်ႉယွၼ်းၼႆၶႃႈ လုၵ်ႈပီႈၼွင်ႉၼမ်ႉယွၼ်း တီႈဢွၵ်ႇယဝ်ႉၼႆ ၸိူဝ်းမႃးၸွမ်းလုၵ်ႈၵေႃႈ ပီႈၼွင်ႉႁဝ်းၶႃႈ ယႃႇလႅၼ်ႈၼႃႇ ၽၢၵ်ႇၵၼ်ၵူႈၵေႃႉၵူႈၵူၼ်းၶႃႈ ၸဝ်ႈၸိူင်ႉႁိုဝ်ယူႇဝၼ်းသိူဝ်းသႃႇ မင်ႇၵလႃႇပၼ်ပီႈၼွင်ႉၶဝ်ၵွႆးၶႃႈ။ ၸႂ်ၶႃႈၼၢင်းဝၼ်းတၢင်း ပီႈၼွင်ႉၵႃႈတၢင်းသဵင်ႈၸဝ်ႈ တူၺ်းၶႃႈလူးၶႃႈဝႆႉ မႃးၼႂ်းၵၼ်ၼႃႇၵၼ် ၵႃႈမၼ်းၵႃႈၼၢင်း ၼႂ်းႁူဝ်ၶိုၼ်ႈၵျၢင်ႉ ၸဝ်ႈႁဝ်းၵႅၼ်ႇသၢင်ႇပီႈမႃးသိူဝ်း ႁူဝ်ၶိုၼ်ႈၵျၢင်ႉၸဝ်ႈၼႆႉ ၶိုၼ်ႈမႃးၶိုၼ်ႈသေ ပီႈၼွင်ႉၵူႈတီႈၵူႈတၢင်းၶႃႈၼေႃႈ လႆႈမႃးလူႇမႃးတၢၼ်းထၢၼ်ႈၼႆသေၼေႃႈ။ မၼ်းၼႆႉၵေႃႈ ပိူၼ်ႈၽႂ်ၵေႃႈ ဢၼ်ၵၼ်ၼႃႇ ပၢင်ၵိၼ်ပၢင်လူႇ ၵူႈသိုဝ်ႈမုၼ်ၼၼ်ႉ ၵႃႈမၼ်းႁဝ်းၶႃႈ ၸိုဝ်ႈလဵဝ်ၵၼ် ထႅဝ်ပႆလူႇလႆႈတၢၼ်းၵႂႃႇၵႂႃႇ လူႇၶႃႈလၢင်းၶႃႈၼႃႇ ပီႈၼွင်ႉၵႃႈတင်းသဵင်ႈ ၸဝ်ႈႁဝ်းၸွင်ႇတေပွင်ႇၶိုၼ်ႈမႃး မႃးပႃးတူၺ်းလႄႈၶႃႈၼေႃႈ မီးတႃႇသေၼႃႇၶႃႈ မႃးၵိၼ်မႃးလူႇၶႃႈၼေႃႈ သြႃႇၸဝ်ႈတႃႇသြႃႇႁဝ်းၶႃႈၼႆႉ မီးမိူဝ်ႈၼႆႉၵူၺ်းၶႃႈယဝ်ႉ။ ဢေႃႈ ပီႈၼွင်ႉၵူႈတီႈၵူႈတၢင်းၶႃႈၸဝ်ႈ လိၼ်ထုင်ႉတႆးလႄႈ မိူင်းၸိုင်ႈတႆး တွၼ်ႈပွတ်းႁွင်ႇၼႃႇ ပွတ်းဢွၵ်ႇၶူင်းၼိူဝ် တၢင်းၶႃႈ ပႃးၸူးလိုမ်း တီႈၼႂ်းသၽၢင်ၸေႃႇ ပွႆႇၸဝ်ႈၶႃႈ ဢၼ်ၼႆႉ ပေႃးလိူမ်ႈပေႃးလႆႈ တၢမ်ၶၢဝ်ႇ တီႈၸၼ်လႆႈၸဵပ်းၸႂ်ၼေႃႈၸဝ်ႈ ၼေႃႈၸဝ်ႈ။ မိူဝ်ႈၶဝ်ဝႃႈ သြႃႇၸဝ်ႈၶႃႈ မီးၵႃႈလၢႆ ၼႆၶႃႈ ႁူႉၶႃႈ လႆႈငိၼ်းတြႃး လႆႈၸဝ်ႈမီးမႃး ၼႂ်းမိူင်းၼႆႉၶႃႈၼေႃႈ။ ဝၼ်းၼႆႉ ပီႈၼွင်ႉၶဝ် ၸဝ်ႈသၢမ်ၶႃႈ ၵေႃႈတေလႆႈယၢၼ်ယၢၼ်ၼႃႇ ပီႈၼွင်ႉၵေႃႈ တေလႆႈၽၢတ်ႇၼႃႇ ၽၢတ်ႇၼႃႇ လုၵ်ႈသၢမ်ၶႃႈ ပဵၼ်ၶႂ်ႈၵႂႃႇငၢၼ်းဝႆႉ ၶႂ်ႈဢၼ်သူ မၼ်းၼႆႉ သၢမ်ဝၼ်းပွႆးမွၵ်ႇမႃး ဢွၵ်ႇသဵင်ႁွင်ႉတၢင်း သဝၼ်းလႅင်တႃတႆး ဢဝ်လႅပ်ႈတၢင်းႁႂ်ႈၼွၵ်ႈၸၢင်ႈ ပီႈၼွင်ႉၶဝ် ၸဝ်ႈဢိၼ်းလူ။ သူပီႈၼွင်ႉၵႃႈတင်းသဵင်ႈ ၼႂ်းဝၼ်းတူၺ်းၶႃႈလူးၸဝ်ႈ ၼႂ်းဝၼ်းတူၺ်းၶႃႈလူးၸဝ်ႈ သၢမ်ၶၢဝ်းၼႆႉ ဢဝ်ဝၼ်းၸၼ်ၸဝ်ႈၼႆႉ ၸႂ်ႁၢႆၵိဝ်ၼႆႉၵိုတ်း ၵႅၼ်ႇၵိဝ်ၼိုင်ႈယၢမ်းယၢမ်း မၼ်းလႆႈဢဝ်သမ်ႉၶႆႈ ႁႂ်ႈၵွင်ႈမၼ်းၵႃႈမႆႈ ၵုမ်ႇသုၼ်ႇၼိုင်ႈသွၼ်ၶမ်ႈၼႆႉ သီႇၵွင်ႈၼႆႉ ၵၼ်ယူႇၵၼ်လႆႈၼေႃႈ ၼိုင်ႈႁူၼ်ၼိုင်ႈၼၢင်း ၵႅၼ်ႇၸႂ်ပီႈသၢင်ႇၼႃႇ။ ၼၢင်းဝၼ်းဝႃႈ ၶေႃႈလႂ်ၵေႃႈၼေႃႈ ဝၼ်းၸွမ်းၸဝ်ႈ ၵူႈၶေႃႈၵူႈၵမ်းၶႃႈ ပီႈၼွင်ႉၵႃႈတင်းသဵင်ႈၸဝ်ႈ သူၵေႃႈ ၸင်ႇႁႂ်ႈပေႃးလႆႈၵႃႈလႆႈယဵၼ် လႆႈလီလႆႈပဵၼ် လႆႈမၢၵ်ႈလႆႈမီး လႆႈပဵၼ်သတိ ၵူႈၵေႃႉၵူႈၵူၼ်းၶႃႈ ၼင်ႇသဵင်မူတ်းၵဵင်ႈလူင် သူင်ႇ သၢမ်ၶႃႈယွၼ်း သင်ႇယၢမ်းတၼ်းႁိူဝ်ႈတၼ်း ၶႂ်ႈယိုင်မႃးၼႃႈတႆးဝၢၼ်ႈ ႁဝ်းၶႃႈၸိူဝ်းၸႃႉမႃးသူႇၽႅဝ်လပ်းတႅင်းထုင်ႉထႆးၶဝ် ဢၼ်ၸႃႉမႃးသူႇၽႅဝ်လပ်းတႅင်းထုင်ႉထႆးၶဝ် ၼႆၶႃႈၼႃႈ ၶႃႈၼႃႈ။ ပီႈၼွင်ႉႁဝ်းၶဝ် ၸိူဝ်းၼမ်ႉသၢင်ၶႃႈၼေႃႈ မိူင်းသၢင်ၼႆၶႃႈၼေႃႈ ၸွမ်းသူႇထိုင်မႃးမိူဝ်ႈယၢမ်းၵႆၼၼ်ႉၼႆၶႃႈၼေႃႈ ဢၼ်ပဵၼ်လုင်းၶႃႈၶဝ် ၸိူဝ်းၼႆႉၼႆၵေႃႈ တၢင်ႇၶႃႈ ၼင်ႇႁွင်ႉမႃး တၢင်ႇၵေႃႉ တေလႆႈဝႃႈယဝ်ႉၶႃႈ ၼႆၶႃႈ။ ႁဝ်းၵေႃႈ ပဵၼ်ၵၼ် တႅမ်ႈမႆႉမွင်ၸႂ်လႄႈ တေလႆႈၶႆႈၼႄလၢတ်ႈၵၼ် တၢင်းၶႃႈယဝ်ႉ ၵူၺ်းၼေႃႈ ၵၼ်တၢင်းၵဵၼ်ၼၼ်ႉ သၢင်ႈႁၢင်ႈၸႂ်ယႂ်ႇၼမ်ၶႃႈၶဝ် ႁႂ်ႈပီႈၼွင်ႉၶဝ် ဢၼ်မႃးၵွႆးၼႆႉ ႁႂ်ႈလႆႈယူႇလီၵိၼ်ဝၢၼ် ၶၢၼ်ၶိုၼ်ႈယႂ်ႇမႂ်ႇသုင် ဢႃႇယုယၢဝ်းယိုၼ်း မီးၶဝ်ႈမီးငိုၼ်း ၼွၼ်းလပ်းၽၼ်လီ ႁႂ်ႈလႆႈပွၵ်ႈထီႇပွၵ်ႈၶေး ႁႂ်ႈလႆႈပဵၼ်သထေးၼင်ႇၵၼ် ၵူႈၵေႃႉၵူႈၵူၼ်းႁၼ် ႁေႃလဵၵ်ႉႁိူၼ်းယႂ်ႇ သၢမ်ပၼ်ၸဵတ်းသႅၼ်း ၸဵတ်းလူၼ်ပႅတ်ႇ ယႃႇႁူႉသိူဝ်း လႆႈမႃးသုၼ်ႇၼုမ်ႇတုမ်ၵၼ် လႆႈမႃးၶဝ်ႈပွႆး ဢဵတ်းၵိသႃႉ သၢမ်ၼႃႈသြႃႇၸဝ်ႈၶႃႈ ၸဝ်ႈတႃႇသႅၼ် ဢၼ်လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်း ၵႂႃႇပဵၼ်ႁဝ်းၶႃႈပီႈၼွင်ႉၼႆႉ ႁႂ်ႈပီႈၼွင်ႉႁဝ်းၶဝ် လႆႈယူႇလီၵိၼ်ဝၢၼ် ၶႃႈၼၢင်းၶဝ်ၵေႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မိူၼ်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸၢင်ႈၶမ်းယၢမ်းသူးပၼ်ပီႈၼွင်ႉႁဝ်းၶဝ်ၶႃႈ။ ယၢမ်းသူးၼႆႉ ႁႂ်ႈပီႈၼွင်ႉႁဝ်းၶဝ် ၶိုၼ်းမႃးထူပ်းၶဝ် ၶဝ်တီႈလွႆတႆးလႅင်းၶႃႈၼေႃႈ။ ၶိုၼ်းမႃးထူပ်းၵၼ် ႁႂ်ႈယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၵူႈၵေႃႉသေၵမ်းၶႃႈ။ ၽႂ်လႂ်လႆႈႁူႉၸၵ်းသေ ၽႂ်လႂ်လႆႈၵဵပ်းတွင်းဢဝ်သႂ်ႇၸႂ် ဢၼ်ပဵၼ်လုၵ်ႈၼႂ်းလေႃးၵႃႉလူင်ၼႆႉ တေႁၼ်ထိုင်သၽေႃးလွင်ႈၵိူတ်ႇပဵၼ်မၼ်းၵူႈၸိူဝ်ႉသေ သူၸႃႉပၢၼ်ၵူၼ်းယိင်ႈၵႅပ်ႉၵေႃႈ ၶိုဝ်းလႆႈၵတ်းလႆႈယဵၼ်မႃး။ သင်မေႃႁၼ်ႁူႉၵႅမ်တူၺ်းၸိုင် ၶိုဝ်းၵႆႈတူဝ်မီးဝႆႉႁိမ်းၸမ်ယဝ်ႉ တႃသွင်ၶွၼ်မုင်ႈတူၺ်းၵႆၼႃႇလႄႈ သွၼ်ၸႂ်တိုဝ်ႉဢဝ်လေႃးၽႃႉၵိူတ်ႇၶိုၼ်ႈ လိုမ်းၵူႈၸိူဝ်ႉသေ ႁိမ်ၵၼ်ၶွင်ၵဝ်ႁင်းမႂ်းၽီ ပိူင်တြႃးမူတ်းယဝ်ႉ။ ၵုင်ႇၵႅဝ်ႈမျၢတ်ႈသၢမ်ပႃး ပုတ်ႉထေႃး ထမ်ႇမေႃး သင်ႇၶေႃး တိုၼ်းလွတ်ႈမတ်ႉၵိုၵ်းၸပ်းႁူဝ်ၸႂ် ၸင်ႇႁၼ်ၸႅင်ႈမႃး တီႈတႄႉၼႂ်းမိူင်းၵူၼ်းမၼ်းမီးသင် ပဵၼ်ဢၼ်ပွင်ၽၢၼ်တင်းမူတ်းသဵင်ႈ ဢၼ်တၢႆလူႉၶိုၼ်းပဵၼ်ၵိူတ်ႇ ဢဝ်ၺၢၼ်ႇဝူၼ်ႉပွင်ၸၢတ်ႈၵွၼ်ႇ ႁူၼႃႈၶီႈၼႃႈပုၼ်ႈတႃႇတေၵိူတ်ႇထႅင်ႈ တႃႇၸၢတ်ႈတေမႃး။ ဢေႃႈၶႃႈ ယွၼ်းၸဝ်ႈသင်ႇၶႃႇ ဝၢင်းၵွၼ်ႇၶႃႈၼေႃႈ။ ပၼ်ဝေးလႃး 15 ၼႃးထီးၶႃႈ။ ပၼ်ဝေးလႃး 15 ၼႃးထီးၶႃႈ။ ပေႃးဝၢင်းယဝ်ႉၵေႃႈ ဢွၵ်ႇမႃးၵမ်းလဵဝ်ၶႃႈ။ ပေႃးဝၢင်းယဝ်ႉၵေႃႈ ဢွၵ်ႇမႃးၵမ်းလဵဝ်ၶႃႈၼေႃႈ။ သူးတွင်းႁႂ်ႈၶဝ်ႈၵႂႃႇၶႃႈ။ ပေႃးယဝ်ႉၵေႃႈ ဢွၵ်ႇၵႂႃႇၵမ်းလဵဝ်ၶႃႈၼေႃႈ။ ၵမ်းၸၢင်ႈ တေလႆႈမႃးတိတ်းမူၵ်ႇၾႆးၶႃႈ။